ၵျၢမ်းဢၼ်ဢွၵ်ႇၵႂႃႇ ၵၼၢၼ်းလူင် 33 ၵၼၢၼ်းဢွၼ်ႇ 1 တေႃႇထိုင် 6။ ၵမ်းၼၼ်ႉ ထႃႇဝရႃႉၽြႃး သမ်ႉမီးဢမိင်ႉတီႈမေႃးသေလႄႈဝႃႈ၊ ၸႃႉၸေႇမႂ်းလႄႈ ၶဝ်ၸိူဝ်းဢၼ်မႂ်းၼုၵ်ႈဢဝ်ဢွၵ်ႇသေ ၵႃႈၼႂ်းမိူင်းဢေးၵိပ်ႉတုမႃးၼၼ်ႉ ၶဝ်ဢေႃႈ ဢွၵ်ႇသေၵႃႈတီႈၼႆႈလႄႈ ၵႂႃႇၵႃႈတီႈမိူင်းဢၼ်ၵဝ်တိူင်ႇတီႈဢႃႇပြႃႇႁၢမ်ႇ၊ ဢိၸၢၵ်ႈ တင်းယႃႇၵုပ်ႈ ဢၼ်ဝႃႈ ၵဝ်တၵ်းပၼ်တီႈၸိူဝ်ႉၶိူဝ်းသူ ဝႃႈၼင်ႇၼႆၼၼ်ႉတႃႉ။ ၵဝ်တၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ် ဢွၼ်ႁူဝ်သူၵႂႃႇလႄႈ ၵဝ်တၵ်းႁေႃႈၵူၼ်းၶႃႇၼၼ်ႇၼိ၊ ၵူၼ်းဢႃႇမေႃးရိ၊ ၵူၼ်းႁိတ်ႉတိ၊ ၵူၼ်းၽေႇရႃႇၸိ၊ ၵူၼ်းႁိဝိ တင်းၵူၼ်းယေႇပုသိ ၸိူဝ်းၼၼ်ႉ ဢွၵ်ႇလႄႈ ဢဝ်သူသူင်ႇၵႃႈတီႈမိူင်းဢၼ်ၼမ်ႉၼူမ်းတင်းၼမ်ႉၽိုင်ႈလႆယူႇၼၼ်ႉဢေႃႈ။ ၵဝ်တၵ်းဢမ်ႇၵႂႃႇၸွမ်း ၵႃႈၼႂ်းၶိုင်ႈၵၢင်သူ ပိူဝ်ႈဢၼ်သူပဵၼ်မဵဝ်းၵူၼ်းဢၼ်လမ်းၶေႃးၵႅၼ်ႇၶႅင်ၼၼ်ႉလႄႈ ၵူဝ်ၵဝ်တၵ်းလႆႈယႃႉၽဵဝ်ႈသူပႅတ်ႈ ၼႂ်းမိူဝ်ႈဢၼ်ယင်းတိုၵ်ႉၸွမ်းၼႂ်းသဵၼ်ႈတၢင်းသူၵႂႃႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းတင်းလၢႆငိၼ်းသတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉၸိုင် ၶဝ်ဢွၼ်ၵၼ်ႁႆႈႁွင်ႉပွင်ႉၶၢင်းသေလႄႈ ယင်းဢမ်ႇႁၢင်ႈၶိူင်ႈႁၢင်ႈၽၢင်သေၵေႃႉလႄႈယူႇဢေႃႈ။ လွင်ႈမၼ်းၸမ်ႉ ထႃႇဝရႃႉၽြႃး မီးဢမိင်ႉတီႈမေႃးသေလႄႈဝႃႈ၊ ဢၼ်မႂ်းတၵ်းလႆႈမွၵ်ႇလၢတ်ႈတီႈၵူၼ်းမဵဝ်းဢိသရေးလတင်းလၢႆလႄႈဝႃႈၸမ်ႉ၊ သူၸိူဝ်းၼႆႉပဵၼ်မဵဝ်းၵူၼ်းဢၼ်လမ်းၶေႃးၵႅၼ်ႇၶႅင်ဢေႃႈ။ ပေႃးၵဝ်ၵႂႃႇၸွမ်းၵႃႈၼႂ်းၶိုင်ႈၵၢင်သူ ၵမ်းဢွၼ်ႇၼိုင်ႈၸိုင် ၵဝ်တၵ်းလႆႈယႃႉၽဵဝ်ႈသူပႅတ်ႈဢေႃႈ။ ပိူဝ်ႈၼႆလႄႈ လွင်ႈၼင်ႇႁိုဝ် ၵဝ်တၵ်းႁူႉလွင်ႈဢၼ်ၵဝ်တၵ်းလႆႈႁဵတ်းတီႈသူၸိူဝ်ႉၼင်ႇႁိုဝ်ၼၼ်ႉၸိုင် တေႃႈလဵဝ်ၼႆႉ ထွတ်ႇၶိူင်ႈတိုဝ်းသူတႃႉ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းဢိသရေးလၸိူဝ်းၼၼ်ႉၵေႃႈ ဢွၼ်ၵၼ်ထွတ်ႇၶိူင်ႈတိုဝ်းၶဝ် ၵႃႈတီႈလွႆႁေႃးရပ်ႉၼၼ်ႉဢေႃႈ။ ႁူဝ်ၶေႃႈ သုမ်ႉထဵင်ဢၼ်ၸုတုမ် ၵၼၢၼ်းဢွၼ်ႇ 7 တေႃႇထိုင် 11။ မေႃးသေႇ ပုၵ်းတင်ႈသုမ်ႉထဵင်ၸဝ်ႈ ၵႃႈတီႈၼွၵ်ႈတပ်ႉတီႈဢၼ်ၵႆၵၼ်ၼၼ်ႉသေယဝ်ႉ ႁွင်ႉႁဵၵ်ႈၸိုဝ်ႈၼၼ်ႉဝႃႈ သုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈဢေႃႈ။ ၶဝ်ၸိူဝ်းဢၼ်ႁႃထႃႇဝရႃႉၽြႃးၼၼ်ႉ တင်းသဵင်ႈတင်းလူင် ဢွၼ်ၵၼ်ဢွၵ်ႇၵႂႃႇၸူး ၵႃႈတီႈသုမ်ႉထဵင်ၸဝ်ႈ တီႈၸုတီႈတုမ်ပရိသၢတ်ႈ ဢၼ်မီးၵႃႈၼွၵ်ႈတပ်ႉၼၼ်ႉဢေႃႈ။ မိူဝ်ႈဢၼ်မေႃးသေႇ ဢွၵ်ႇၵႂႃႇၸူး ၵႃႈတီႈသုမ်ႉထဵင်ၸဝ်ႈၼၼ်ႉၸိုင် ၵူၼ်းတင်းသဵင်ႈတင်းလူင် ဢွၼ်ၵၼ်လုၵ်ႉလႄႈ ၸုၵ်းယူႇၵႃႈတီႈၽၵ်းတူသုမ်ႉထဵင်ၼၼ်ႉ ႁင်းၽႂ်ႁင်းမၼ်းလႄႈ တူၺ်းၸွမ်းလင်မေႃးသေႇ တေႃႇထိုင်ႁွတ်ႈမၼ်း ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈၼၼ်ႉဢေႃႈ။ မေႃးသေႇ ၶဝ်ႈၵႃႈၼႂ်းသုမ်ႉထဵင်ၸဝ်ႈသေယဝ်ႉ သဝ်မွၵ်ႇၵုမ်ႈလူင်းမႃးၸူးယူႇ ၵႃႈတီႈၽၵ်းတူသုမ်ႉထဵင်ၸဝ်ႈၼၼ်ႉလႄႈ ထႃႇဝရႃႉၽြႃး လၢတ်ႈတေႃႇမေႃးသေႇဢေႃႈ။ မိူဝ်ႈဢၼ်ၵူၼ်းတင်းသဵင်ႈတင်းလူင် ႁၼ်သဝ်မွၵ်ႇၵုမ်ႈ ၸုၵ်းယူႇၵႃႈတီႈၽၵ်းတူသုမ်ႉထဵင်ၸဝ်ႈၼၼ်ႉၸိုင် ၶဝ်ဢွၼ်ၵၼ်လုၵ်ႉတင်းသဵင်ႈတင်းလူင်လႄႈ ၵူဝ်းၵႂၢႆႇယူႇ ၵႃႈတီႈၽၵ်းတူသုမ်ႉထဵင်ၸဝ်ႈၶဝ်ၼၼ်ႉ ႁင်းၽႂ်ႁင်းမၼ်းဢေႃႈ။ ထႃႇဝရႃႉၽြႃး တေႃႇၼႃႈၵၼ်တင်းမေႃးသေႇသေလႄႈ လၢတ်ႈတေႃႇၵၼ် မၼ်းမိူၼ်ၸိူင်ႉၼင်ႇၵူၼ်းလၢတ်ႈတေႃႇၵၼ်တင်းၵေႃႉသေမၼ်းၼၼ်ႉဢေႃႈ။ မိူဝ်ႈဢၼ်မၼ်းၶိုၼ်းၶဝ်ႈမႃးၵႃႈၼႂ်းတပ်ႉၼၼ်ႉၸိုင် ၵူၼ်းပွင်းၵၼ်တင်းမၼ်း ယေႃးသု တင်းလုၵ်ႈၸၢႆးၼုၼ်ႇ ဢၼ်ပဵၼ်ၵူၼ်းၼုမ်ႇၼၼ်ႉ ယင်းဢမ်ႇဢွၵ်ႇသေၵႃႈၼႂ်းသုမ်ႉထဵင်ၸဝ်ႈလႄႈ ယူႇၵႃႈၼႂ်းၼၼ်ႉဢေႃႈ။ ႁူဝ်ၶေႃႈ မေႃးသေႇလႄႈ မုၼ်ၽုင်းၽြႃးပဵၼ်ၸဝ်ႈ ၵၼၢၼ်းဢွၼ်ႇ 12 တေႃႇထိုင် 23။ မေႃးသေႇၵေႃႈ လဝ်ႈလၢတ်ႈတီႈထႃႇဝရႃႉၽြႃးလႄႈဝႃႈ၊ တူၺ်းသေၵမ်းတီႈၶႃႈ၊ ၸဝ်ႈႁဝ်းမီးဢမိင်ႉတီႈၶႃႈၸဝ်ႈၶႃႈ၊ ဢဝ်ၵူၼ်းၸိူဝ်းၼႆႉၵႂႃႇသူင်ႇတႃႉ ဝႃႈၼင်ႇၼႆလႄႈ ၸဝ်ႈႁဝ်းယင်းဢမ်ႇႁႂ်ႈၶႃႈၸဝ်ႈလႆႈႁူႉလွင်ႈဢၼ် ၸဝ်ႈႁဝ်းတၵ်းပွႆႇၸႂ်ႉၽူႈလႂ်ႁႂ်ႈၵႂႃႇလူၺ်ႈၵၼ်တင်းၶႃႈၸဝ်ႈၼၼ်ႉတီႈၶႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ ၸဝ်ႈႁဝ်းလၢတ်ႈဝႃႈ၊ ဢဝ်တင်းၸိုဝ်ႈသဵင်မႂ်းသေလႄႈ ၵဝ်ႁူႉၸၵ်းမႂ်းဢေႃႈ။ မႂ်းလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၵဝ်ယဝ်ႉ ဝႃႈၼင်ႇၼႆယဝ်ႉတီႈၶႃႈဢေႃႈ။ ပိူဝ်ႈၼႆလႄႈ ပေႃးၶႃႈၸဝ်ႈလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၸဝ်ႈႁဝ်းယဝ်ႉၸိုင် ၶႅၼ်းတေႃႈၼႄပျႃးသဵၼ်ႈတၢင်းၸဝ်ႈႁဝ်းၼၼ်ႉတီႈၶႃႈၸဝ်ႈ ႁႂ်ႈၶႃႈၸဝ်ႈလႆႈႁူႉၸၵ်းၸဝ်ႈႁဝ်း ပုၼ်ႈလွင်ႈၼင်ႇႁိုဝ် ၶႃႈၸဝ်ႈသမ်ႉတၵ်းလႆႈထူပ်းၵျေးၸူးသိုဝ်ႈၼႃႈတႂ်ႈတႃၸဝ်ႈႁဝ်းထႅင်ႈၼၼ်ႉ သေၵမ်းတီႈၶႃႈ။ ၶႆႈၸႂ်ဝူၼ်ႉၸႂ် လူၺ်ႈလွင်ႈဢၼ်ၵူၼ်းမဵဝ်းၸိူဝ်းၼႆႉ ပဵၼ်ၵူၼ်းၸဝ်ႈႁဝ်းၼၼ်ႉ သေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႆႈဝႃႈ တူဝ်ၵဝ်တၵ်းၵႂႃႇလႄႈ ပၼ်တၢင်းၼိမ်ၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼင်ႇၼႆဢေႃႈ။ မေႃးသေႇၵေႃႈ သမ်ႉလဝ်ႈလၢတ်ႈလႄႈဝႃႈ ပေႃးတူဝ်ၸဝ်ႈႁဝ်းဢမ်ႇၵႂႃႇၸိုင် ယႃႇပေဢဝ်ၶႃႈၸဝ်ႈႁဝ်းၶဝ် ဢွၵ်ႇသေၵႃႈတီႈၼႆႉၵႂႃႇ သေၵမ်းတီႈၶႃႈ။ ပေႃးၸဝ်ႈႁဝ်းဢမ်ႇၵႂႃႇလူၺ်ႈၵၼ်တင်းၶႃႈၸဝ်ႈႁဝ်းၶဝ်ၸိူဝ်းၼႆႉၼၼ်ႉၸိုင် လွင်ႈတၢင်းဢၼ်ဝႃႈ ၶႃႈၸဝ်ႈဢိၵ်ႇတင်းၵူၼ်းၸဝ်ႈႁဝ်းၸိူဝ်းၼႆႉ လႆႈထူပ်းၵျေးၸူး သိုဝ်ႈၼႃႈတႂ်ႈတႃၸဝ်ႈႁဝ်းၼၼ်ႉ တၵ်းထၢင်ႇသႃးၸိူဝ်ႉၼင်ႇႁိုဝ်ၶႃႈ။ ၶႃႈၸဝ်ႈဢိၵ်ႇတင်းၵူၼ်းၸဝ်ႈႁဝ်းၸိူဝ်းၼႆႉ တၵ်းလႆႈပႅၵ်ႇပိူင်ႈၵၼ်တင်းၵူၼ်းဢၼ်မီးၵႃႈၼိူဝ်လိၼ်မိူင်းၼႆႉ တင်းသဵင်ႈတင်းလူင်ၼၼ်ႉ ၸိူဝ်ႉၼင်ႇႁိုဝ်တီႈၶႃႈ ဝႃႈၼင်ႇၼႆလႄႈ ထႃႇဝရႃႉၽြႃးလၢတ်ႈတီႈမေႃးသေႇလႄႈဝႃႈ ၵဝ်တၵ်းႁဵတ်းၸွမ်းၵႃႈၼင်ႇဢၼ်မႂ်းလဝ်ႈလၢတ်ႈၼၼ်ႉဢေႃႈ။ လွင်ႈမၼ်းၸမ်ႉ မႂ်းလႆႈထူပ်းၵျေးၸူး သိုဝ်ႈၼႃႈတႂ်ႈတႃၵဝ်ယဝ်ႉ။ ဢဝ်တင်းၸိုဝ်ႈသဵင်မႂ်းသေလႄႈ ၵဝ်ႁူႉၸၵ်းမႂ်းယဝ်ႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉလဝ်ႈလၢတ်ႈထႅင်ႈလႄႈဝႃႈ ၶႅၼ်းတေႃႈၼႄပျႃးမုၼ်ၽုင်းၸဝ်ႈႁဝ်းတီႈၶႃႈၸဝ်ႈ သေၵမ်းတီႈၶႃႈ။ ၶႃႈၸဝ်ႈတွင်းပၢၼ်ႇတီႈၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မၼ်းၸဝ်ႈၵေႃႈလၢတ်ႈလႄႈဝႃႈ ၵဝ်တၵ်းႁႂ်ႈတၢင်းဢၼ်လီဢၼ်ငၢမ်းၵဝ် ၵႃႈမီးတင်းသဵင်ႈတင်းလူင် ၵႆၵႂႃႇၵႃႈတီႈၽၢႆႇၼႃႈမႂ်းဢေႃႈ။ ၼႃႇမၸိုဝ်ႈသဵင်ထႃႇဝရႃႉၽြႃးၵေႃႈ ၵဝ်တၵ်းႁွင်ႉမွၵ်ႇႁွင်ႉလၢတ်ႈ ၵႃႈတီႈၽၢႆႇၼႃႈမႂ်းဢေႃႈ။ ၵဝ်ၶႂ်ႈႁဵတ်းၵျေးၸူးတီႈၽူႈလႂ်ၵေႃႈ ၵဝ်တၵ်းႁဵတ်း ၵဝ်တၵ်းဢီးလူဢေႃႈ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈထႅင်ႈလႄႈဝႃႈ မႂ်းဢမ်ႇႁၼ်ၼႃႈၵဝ်လႆႈ။ လွင်ႈမၼ်းၸမ်ႉ ၵေႃႉဢၼ်ႁၼ်ၼႃႈၵဝ်လႄႈ ဢသၢၵ်ႈလိပ်းၼၼ်ႉ ဢမ်ႇမီးသေၵေႃႉသေၵူၼ်း ဝႃႈၼင်ႇၼႆဢေႃႈ။ ထႃႇဝရႃႉၽြႃးသမ်ႉလၢတ်ႈထႅင်ႈလႄႈဝႃႈ ၵႃႈတီႈႁိမ်းၵဝ်ၼႆႉ မီးတီႈတီႈၼိုင်ႈလႄႈ မႂ်းတၵ်းလႆႈၸုၵ်းယူႇၵႃႈၼိူဝ်မၢၵ်ႇႁိၼ်ၼၼ်ႉဢေႃႈ။ မိူဝ်ႈဢၼ်မုၼ်ၽုင်းၵဝ်ၵႆၵႂႃႇၼၼ်ႉၸိုင် ၵဝ်တၵ်းဢဝ်မႂ်းသႂ်ႇဝႆႉၵႃႈၼႂ်းၵႄႈမၢၵ်ႇႁိၼ်ၼၼ်ႉလႄႈ ဢဝ်မိုဝ်းၵဝ်ႁူမ်ႇမႂ်းဝႆႉ ၼႂ်းမိူဝ်ႈဢၼ်ၵဝ်ယင်းတိုၵ်ႉၵႆၵႂႃႇယူႇၼၼ်ႉဢေႃႈ။ မိူဝ်ႈဢၼ်ၵဝ်ယိုတ်းဢဝ်မိုဝ်းၵဝ်ၶိုၼ်းၼၼ်ႉၸိုင် မႂ်းတၵ်းလႆႈႁၼ်လင်ၵဝ်ၵူၺ်းဢေႃႈ။ ၼႃႈၵဝ်ၸိုင် မႂ်းတၵ်းဢမ်ႇလႆႈႁၼ် ဝႃႈၼင်ႇၼႆဢေႃႈ။